မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ်ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၽူၼ်လူမ်းႁႅင်း ပတ်ႉဢဝ်ၸိၵ်းထီးၵွင်းမူးၵဝ်ႇၵႄႇ ပုတ်းတူၵ်းတီႈဝဵင်းသီႇပေႃႉ။ ႁူဝ်ၶေႃႈၶၢဝ်ႇထီႉသွင် သင်ႇၶမႁႃႇၼႃႇယၵ မိူင်းႁူမ်ႈတုမ် ပိုၼ်ၽၢဝ်ႇတႄႇဢဝ်လွင်ႈတၢင်းၽိတ်းၸဝ်ႈသင်ႇၶ ၸိူဝ်းၵဵဝ်ႇၶွင်ႈတင်းမႃႇတုၵမ်ႇမၼၢင်းယိင်း။ ႁူဝ်ၶေႃႈၶၢဝ်ႇထီႉသၢမ် ပွႆးတၢင်ႇထီး ၵွင်းမူးမူၺ်ႇတေႃႇတိုဝ်ႉလူင် RCSS/SSA ဢွၼ်ၸတ်းႁဵတ်းၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၽူၼ်လူမ်းႁႅင်း ပတ်ႉဢဝ်ၸိၵ်းထီးၵွင်းမူးၵဝ်ႇၵႄႇ ပုတ်းတူၵ်းတီႈဝဵင်းသီႇပေႃႉၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ယၢမ်းတၢင်းၶမ်ႈမိူဝ်ႈဝႃးၼႆႉ ၽူၼ်လူမ်းပတ်ႉထွင်ႇသႂ်ႇၼႂ်းၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇ ႁၢဝ်ႈႁႅင်း ႁဵတ်းႁႂ်ႈၸိၵ်းၵွင်းမူးၵဝ်ႇၵႄႇလႄႈ ႁူင်းၵေႃႇၵၢႆႇၼႂ်းဝတ်ႉဝႃး တီႈပွၵ်ႉဝၢၼ်ႈၸၢတ်ႈ လူႉလႅဝ်ၵူၼ်ႇပင်းၵႂႃႇႁၢဝ်ႈႁႅင်း ဝႃႈၼႆၶႃႈဢေႃႈ။ ဝၢႆးလင်ပွႆးသွၼ်းၼမ်ယဝ်ႉ ၽူၼ်လူမ်းပတ်ႉႁႅင်းၼႂ်းမိူင်းတႆး ၸွမ်းၸႄႈဝဵင်းသီႇပေႃႉ ၵျွၵ်ႉမႄး လႃႈသဵဝ်ႈလႄႈ ဝဵင်းသႅၼ်ဝီ တင်းဝဵင်းၵူတ်ႉၶၢႆ ၸိူဝ်းၼႆႉ ၼၢင်းယိင်းၵေႃႉယူႇဝဵင်းသီႇပေႃႉ တႃႇတီႈၽူႈတွႆႇႁွၵ်ႈဝႃႈ မိူဝ်ႈဝႃးၼႆႉ ၽူၼ်လူမ်းႁႅင်းၼႃႇ ၵွႆၵႂႃႇလၢႆတီႈယူႇၶႃႈဢေႃႈ။ မၢင်တီႈၵေႃႈ လဵၵ်းမုင်းလင်ၶႃးႁိူၼ်းပိဝ် ႁႅင်းတႄႉႁႅင်းဝႃႈ ၸိၵ်းၵွင်းမူးၵဝ်ႇ ပေႃးႁၵ်းတူၵ်းၵေႃႈမီးဢေႃႈ ဝႃႈၼႆ။ မိူဝ်ႈပူၼ်ႉမႃး မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၵၢင်ဝၼ်းၼၼ်ႉၵေႃႈ လူမ်းလႅင်ႉငူင်းၸၢင်ႉ လူမ်းပၼ်ႇၽၢၼ်လူင် ၶဝ်ႈတီႈဝဵင်းပၢင်ႇဢူးလူင် ပွၵ်ႈၵမ်းၼႆႉ ယႂ်ႇႁႅင်းလိူဝ် လူမ်းဢၼ်ယၢမ်ႈပဵၼ်မႃးၸိူဝ်းၼၼ်ႉသေတႃႉ ယွၼ်ႉၽတ်ႉပဝ်ႇတီႈပၢင်ႇပဵင်း ႁိမ်းဝၢၼ်ႈၼမ်ႉလိၼ်းၶမ်းၼၼ်ႉၵူၺ်းလႄႈ ႁိူၼ်းယေးၵူၼ်းမိူင်းပိုၼ်ႉတီႈ ဢမ်ႇလူႉသုမ်းၵွႆသင်ၸွမ်း ဝႃႈၼႆ။ ၽၢႆႇပွၵ်ႉတႃပႂ်ႉတူၺ်း ပိင်ႇၽႃႉရႃႇသီႇ ပိုၼ်ၽၢဝ်ႇပၼ်ၾၢင်ႉဝႆႉဝႃႈ ဝူင်ႈဝၢင်းၼႆႉ မိူင်းတႆးပွတ်းပိုၼ်ႉ မိူင်းၶၢင် မိူင်းၶျၢင်း တိူင်းၸႄႈၵႅင်းတွၼ်ႈၼိူဝ် တိူင်းတႃႈလိူဝ်ႇ တိူင်းပႃႇၵိူဝ် မိူင်းမွၼ်း ၸိူဝ်းၼႆႉ တေမီးၽူၼ်လူင် မၢၵ်ႇႁဵပ်းတူၵ်း ၾႃႉၽႃႇၾႃႉလင်ၸွမ်းလႄႈ ႁႂ်ႈၵူၼ်းၸိူဝ်းယူႇၸွမ်း တူၼ်ႈႁူၺ်ႈ ႁၢဝ်းသၼ်လွႆ ၸိူဝ်းယူႇတႂ်ႈပႃႉယႂ်ႇလႄႈ ႁိမ်းတူၼ်ႈမႆႉယႂ်ႇၸိူဝ်းၼႆႉ ႁႂ်ႈဢွၼ်ၵၼ်ၽၢင်ႉႁၢင်ႈႁႅၼ်းတူဝ် တႃႇႁႂ်ႈလွတ်ႈၽေးသၽႃႇဝ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သင်ႇၶမႁႃႇၼႃႇယၵ မိူင်းႁူမ်ႈတုမ် ပိုၼ်ၽၢဝ်ႇတႄႇဢဝ်လွင်ႈတၢင်းၽိတ်းၸဝ်ႈသင်ႇၶ ၸိူဝ်းၵဵဝ်ႇၶွင်ႈတင်းမႃႇတုၵမ်ႇမၼၢင်းယိင်းၼႆ ၸွမ်းၵၼ်ၶႃႈ။ ၸုမ်းသင်ႇၶမႁႃႇၼႃႇယၵ မိူင်းႁူမ်ႈတုမ် လႆႈပိုၼ်ၽၢဝ်ႇဝႆႉဝႃႈ သင်ဝႃႈ ၸဝ်ႈရႁၢၼ်းသင်ႇၶၶဝ် မီးလွင်ႈၵဵဝ်ႇၶွင်ႈ ၶိၼ်းႁူပ်ႉထူပ်းတင်းၼၢင်းယိင်း မႃႇတုၵမ်ႇမၼႆၸိုင် တေဢဝ်လွင်ႈၵႂႃႇၸွမ်းၼင်ႇ ပၵ်းပိူင်ၽိင်ႈမိူင်းလႄႈ ပၵ်းပိူင်သႃႇသၼႃႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 3 လိူၼ်ဢေႇပရႄႇၼၼ်ႉ ၸုမ်းသင်ႇၶမႁႃႇၼႃႇယၵ လႆႈဢွၵ်ႇလိၵ်ႈၶေႃႈသင်ႇ ဢၼ်မီးႁူဝ်ၶေႃႈႁူၵ်းၶေႃႈ ၼႂ်းၼၼ်ႉပႃးဝႆႉ လွင်ႈႁဵတ်းႁႂ်ႈၵျွင်းမုၼ်ၸဝ်ႈမူတ်းသႂ်၊ လွင်ႈႁဵတ်းႁႂ်ႈၸေႇတီႇၵွင်းမူး လီလူလီယဵမ်ႈ မီးၽၢင်ႁၢင်ႈႁၢင်ႈလီ၊ လွင်ႈႁႄႉႁၢမ်ႈၸဝ်ႈသင်ႇၶၶဝ် ႁေႃႈလူတ်ႉၶိူင်ႈလႄႈ လူတ်ႉၵႃးႁင်းၵူၺ်းလႄႈ လွင်ႈႁႄႉႁၢမ်ႈၸဝ်ႈသင်ႇၶၶဝ် ယႃႇႁႂ်ႈၵွင်ႉၵၢႆႇၵၼ်တင်းၼၢင်းယိင်းၼႆၶႃႈဢေႃႈ။ ၸဝ်ႈသြႃႇလူင်ပႃးၼိုင်ႈ ပူင်ၵႂၢမ်းဝႆႉဝႃႈ တီႈၵျွင်းမုၼ်ၸဝ်ႈၼႆႉ ၵႆႉမီးၵူၼ်းႁိူၼ်းမႃးလိုဝ်ႈသဝ်းလႄႈ ၵႆႉမီးလွင်ႈမုၼ်ၸဝ်ႈတင်းၼၢင်းယိင်း ႁၵ်ႉၵဵဝ်ႇၵၼ်ၸိူဝ်းၼႆႉ တႃႇယႃႇႁႂ်ႈသႃႇသၼႃႇမုၼ်သဝ်းၼၼ်ႉ ၸုမ်းသင်ႇၶမႁႃႇၼႃႇယၵ ၸင်ႇလႆႈဢွၵ်ႇလိၵ်ႈပၼ်ၾၢင်ႉဝႆႉၼႆၶႃႈဢေႃႈ။ သင်ဝႃႈၸဝ်ႈသင်ႇၶတူၼ်လႂ် ဢမ်ႇဝႃႈပူၼ်ႉပႅၼ်ၶေႃႈႁၢမ်ႈၼႆၸိုင် တေလႆႈထၢၵ်ႈပဵၼ်ၵူၼ်းႁိူၼ်းသေ တေဢဝ်လွင်ႈတၢင်းၽိတ်း ၵၢၼ်ႁဵတ်းႁႂ်ႈသႃႇသၼႃႇမုၼ်သဝ်းၵႂႃႇယူႇ ဝႃႈၼႆၶႃႈ။ တီႈၼႂ်းပိုၼ်ႉတီႈမၢင်တီႈတႄႉ မုၼ်ၸဝ်ႈမၢင်ပႃး လဵင်ႉၼႃႈႁိူၼ်းဝႆႉတီႈၵျွင်း ၵၢင်ၼႂ်ပဵၼ်မုၼ်ၸဝ်ႈ ၵၢင်ၶမ်ႈပဵၼ်ၵူၼ်းႁိူၼ်းၵေႃႈမီးယဝ်ႉ။ ၼၢင်းယိင်းမၢင်ၵေႃႉၵေႃႈ ယွၼ်ႉမုၼ်ၸဝ်ႈမီးငိုၼ်းၼမ်လႄႈ ဢမ်ႇၵူဝ်တူၵ်းငရၢႆးသေ ႁၵ်ႉၵဵဝ်ႇၵၼ်ၵေႃႈမီးၼႆ ၵူၼ်းမိူင်းၶဝ်လၢတ်ႈၼႄၼင်ႇၼႆ။ မိူဝ်ႈပူၼ်ႉမႃးၼၼ်ႉၵေႃႈ မီးငဝ်းႁၢင်ႈသဵင်ဝီႇတီႇဢူဝ်ႇ ဢၼ်ဢမ်ႇလီတူၺ်း ၽႄႈဝႆႉၼိူဝ်ဢွၼ်ႊလၢႆႊ ၸဝ်ႈသင်ႇၶလႄႈမႄႈၶဝ်သီႇတူၼ် တီႈၵျွင်းၼိုင်ႈ ၸႄႈတွၼ်ႈပတဵင်ႇ လႆႈၺႃးထၢၵ်ႈသေ ယၢမ်းလဵဝ် ပလိၵ်ႈတိုၵ်ႉၵုမ်းၶင်တူဝ်ဝႆႉယူႇ ဝႃႈၼႆၶႃႈဢေႃႈ။ ၸွမ်းၼင်ႇၶေႃႈမုၼ်း လုၵ်ႉတီႈႁွင်ႈၵၢၼ်သႃႇသၼႃႇဝႃႈတႄႉ တႄႇဢဝ်ပီ 2021 တေႃႇထိုင်ပီ 2025 ၼႆႉ မီးၸဝ်ႈသင်ႇၶ ဢၼ်ပူၼ်ႉပႅၼ်သိၼ် ၼင်ႈၵိၼ်လဝ်ႈၵႂႃႇ KTV ယူႇၸွမ်းၼၢင်းယိင်းၸိူဝ်းၼႆႉ ထုၵ်ႇဢဝ်လွင်ႈသေ ထၢၵ်ႈဢွၵ်ႇသႃႇသၼႃႇၵႂႃႇ မီးမႃးၸမ် 70 ပႃးယဝ်ႉ ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ ပွႆးတၢင်ႇထီးၵွင်းမူး မူၺ်ႇတေႃႇတိုဝ်ႉလူင် RCSS/SSA ဢွၼ်ၸတ်းႁဵတ်းၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 4 ပီ 2026 ဝၼ်းလိူၼ် 6 မူၼ်း ပီတႆး 2120 ၼီႈ ယူႇတီႈၽူႈမီးပုၼ်ႈၽွၼ်း RCSS/SSA ၶုၼ်သိုၵ်းလူင် ၶူးၸၢႆးလိူၼ်သႂ် ၶူးၸၢႆးဝိၸၼ်ႇတႃႇ ပဵၼ်ၸဝ်ႈတႃႇၼလူင် ဢွၼ်ႁူဝ်ၼမ်းၼႃႈ လုၵ်ႈၼွင်ႉတပႄးတင်းသဵင်ႈ ဢိၵ်ႇလူၺ်ႈပေႃႈမႄႈၵူၼ်းမိူင်း တၢင်ႇထီးၵွင်းမူး မူၺ်ႇတေႃႇတိုဝ်ႉလူင် ၼႂ်းဢိူင်ႇဝၢၼ်ႈၼွင် ဝဵင်းၼမ်ႉၸၢင် ယွတ်ႈတူႈလီငၢမ်းၵႂႃႇ ဝႃႈၼႆၶႃႈဢေႃႈ။ ပွႆးတၢင်ႇထီးၵွင်းမူးၼႆႉ လႆႈၸတ်းႁဵတ်းမႃး ၸဵမ်မိူဝ်ႈၼႂ်းဝၼ်းထီႉ 28 လိူၼ်ထူၼ်ႈ 4 ပီ 2026 သေ မီးပၢင်လွတ်ႈႁေႃးပထၢၼ်း 24 ၸူဝ်ႈမူင်းယူႇယဝ်ႉ။ ဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ယၢမ်းႁူဝ်ၶမ်ႈ လႆႈပိုတ်ႇပၢင်မူၼ်ႈသိူဝ်းၵႂႃႇ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈ။ ၸွမ်းၼင်ႇမုၵ်ႉၸုမ်းမီးဝႆႉ ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼႆလႄႈ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၶတ်းၸႂ်ပူၵ်းပွင်ႁဵတ်းသၢင်ႈမႃးယူႇယဝ်ႉ။ မိူဝ်ႈပူၼ်ႉမႃး ဝၼ်းထီႉ 2 လိူၼ်မၢတ်ႉၶျ် 2026 ၼၼ်ႉၵေႃႈ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ဢွၼ်ႁူဝ်တၢင်ႇထီးမူၺ်ႇတေႃႇထၢတ်ႈၸဵတ်းၼမ်ႉသွမ်ႇ ဝၢင်းတီႈဝၢၼ်ႈၼႃးတေႃႇ ဢိူင်ႇၵဵင်းၶမ်း ၸႄႈဝဵင်းၵုၼ်ႁဵင်လႄႈ မီးၽူႈယႂ်ႇၵူၼ်းလူင် RCSS ပေႃႈမႄႈၵူၼ်းမိူင်း တီႈၸမ်တီႈၵႆ ၶဝ်ႈႁူမ်ႈၸွမ်း ၵိုၼ်းၶွၼ်ႈလူင်ဝႆႉမိူၼ်ၵၼ် ဝႃႈၼႆၶႃႈဢေႃႈ။